မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ထႆးတီႉၺွပ်းလႆႈ ၵူၼ်းလၵ်ႉၶဝ်ႈမိူင်း တီႈမႄႈသၢႆ ႁႃႈၵေႃႉလႄႈ ၵူၼ်းဢွၼ်ႇလၵ်ႉၶဝ်ႈထႅင်ႈသွင်ၵေႃႉ။ ယွၼ်ႉၼႂ်းမိူင်းႁူမ်ႈတုမ် တိုၵ်ႉမီးလွင်ႈၽေးလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁၢဝ်ႈႁႅင်းယူႇသေ ထႆးပိၵ်ႉဢိုတ်းလႅၼ်လိၼ် မီးၵႂႃႇၶၢဝ်းတၢင်း 9 လိူၼ်ယဝ်ႉ ႁဵတ်းႁႂ်ႈၵူၼ်းမိူင်းႁူမ်ႈတုမ်ၵမ်ႈၽွင်ႈ လၵ်ႉၶဝ်ႈမိူင်းထႆးလႄႈ ထုၵ်ႇတီႉၺွပ်း ဢမ်ႇထၢတ်ႇဢမ်ႇဝၢႆး။ မိူဝ်ႈဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ ပီ 2020 ဝၼ်းလိူၼ် 11 လပ်း ပီတႆး 2114 ၼီႈ ၶၢဝ်းယၢမ်း 2 မူင်းပၢႆ 30 မိၼိတ်ႉၼၼ်ႉ သိုဝ်ႇၶၢဝ်ႇထႆးဢွၵ်ႇၼႄဝႆႉဝႃႈ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇၸႄႈဝဵင်းမႄႈသၢႆ ၸဝ်ႈၼႃႈတီႈပလိၵ်ႈလႄႈၽၢႆႇသိုၵ်း လႆႈၶၢဝ်ႇဝႃႈ တေမီးၵူၼ်းလၵ်ႉၶဝ်ႈမိူင်းထႆး လူၺ်ႈပႆၶၢမ်ႈလႅၼ်လိၼ် သဵၼ်ႈတၢင်းၼႂ်းထိူၼ်ႇၼႆသေ ၸဝ်ႈၼႃႈတီႈၸင်ႇလႆႈႁၢင်ႈႁႅၼ်းပႂ်ႉၵူတ်ႇထတ်းဝႆႉၼႆယဝ်ႉ။ မိူဝ်ႈၸဝ်ႈၼႃႈတီႈလႆႈထူပ်းႁၼ် ၽူႈမီးလွင်ႈထၢင်ႇထိူမ်ဝႃႈ ပဵၼ်ၵူၼ်းလၵ်ႉၶဝ်ႈမိူင်း လူၺ်ႈဢမ်ႇၽၢၼ်ႇလၢၼ်ႇၵူတ်ႇထတ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 သင်သေလွင်ႈယဝ်ႉၼၼ်ႉ ၸင်ႇလႆႈၶဝ်ႈတီႉၺွပ်း ၸႅတ်ႈထၢမ်သေ လႆႈႁူႉဝႃႈ ၵူၼ်းလၵ်ႉၶဝ်ႈမိူင်းတႃႇႁႃႈၵေႃႉ ၼႂ်းၼၼ်ႉ ၵမ်ႈၽွင်ႈပဵၼ်ၵူၼ်းထႆး ဢၼ်ၸႂ်ႉတိုဝ်းဝတ်းဝႆ ႁူဝ် 6 လႄႈ ဝတ်းဝႆ ႁူဝ် 0 ဢိၵ်ႇတင်းထႅင်ႈ ၵူၼ်းဢွၼ်ႇလၵ်ႉၶဝ်ႈမိူင်းထႅင်ႈသွင်ၵေႃႉ ႁူမ်ႈတင်းမူတ်းၸဵတ်းၵေႃႉ ဢိၵ်ႇတင်းလူတ်ႉၵႃးထႅင်ႈလမ်းၼိုင်ႈၼႆယဝ်ႉ။ သဵၼ်ႈတၢင်းဢၼ်ၵူၼ်းလၵ်ႉၶဝ်ႈမိူင်းထႆး ပွၵ်ႈၵမ်းၼႆႉ ပဵၼ်တီႈလႅၼ်လိၼ်မႄႈသၢႆ တႃႈၶီႈလဵၵ်း ႁိမ်းဝၢၼ်ႈၽႃမီး ဢိူင်ႇၽၢင်ၶမ်း ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး။ ယွၼ်ႉပိုၼ်ႉတီႈၸိူဝ်းၼႆႉ ၵႆႉၵႆႉမီးၵူၼ်းလၵ်ႉၶဝ်ႈမိူင်းထႆးၼမ်လႄႈ ၸဝ်ႈၼႃႈတီႈၸင်ႇလႆႈႁၢင်ႈႁႅၼ်းၵူၼ်းတင်းၼမ် ပႂ်ႉဝႆႉၸွမ်းလႅၼ်လိၼ် ဢၼ်တိတ်းၸပ်းၵၼ်တင်းမိူင်းႁူမ်ႈတုမ်ၼႅၼ်ႈၼႃၼႆယဝ်ႉ။ မိူဝ်ႈဝၼ်းထီႉ 2 လိူၼ်ၼူဝ်ႇဝႅမ်ႇပႃႇ ပီ 2020 ယၢမ်းၵၢင်ၶိုၼ်း 9 မူင်း 30 မိၼိတ်ႉၼၼ်ႉၵေႃႈ ၵူၼ်းမိူင်းႁူမ်ႈတုမ်ၵဝ်ႈၵေႃႉ လၵ်ႉၶဝ်ႈမိူင်းထႆး ၼႂ်းၸႄႈဝဵင်းသင်ၶလပူႇရီႇ ၸႄႈတွၼ်ႈၵၢၼ်ႇၸၼပူႇရီႇသေ ထုၵ်ႇၸဝ်ႈၼႃႈတီႈသိုၵ်းထႆး တီႉၺွပ်းတင်းမူတ်း ယွၼ်ႉဢမ်ႇမီးပပ်ႉဝႆၶၢမ်ႈမိူင်းလႄႈ ဢမ်ႇၽၢၼ်ႇၶၵ်ႉတွၼ်ႈၵူတ်ႇထတ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆယဝ်ႉ။ ၼင်ႇႁိုဝ်တေၵုမ်းထိင်းလႆႈ လွင်ႈၽေးလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆသေ တႄႇၸဵမ်မိူဝ်ႈဝၼ်းထီႉ 23 လိူၼ်မၢတ်ႉၶျ် ပီ 2020 ပူၼ်ႉမႃး ထႆးလႆႈပိၵ်ႉဢိုတ်းလႅၼ်လိၼ် ဢၼ်တိတ်းၸပ်းၵၼ်တင်းၵူႈမိူင်းမိူင်းလႄႈ တေႃႇပေႃးထိုင်ၼႂ်းလိူၼ်ထူၼ်ႈ 11 လိူၼ်ၼူဝ်ႇဝႅမ်ႇပႃႇ ပီ 2020 ၼႆႉၵေႃႈ ယင်းပႆႇမီးၶၢဝ်ႇလွင်ႈတႃႇတေပိုတ်ႇလႅၼ်လိၼ်ၶိုၼ်း မီးလူတ်ႉၵႃးတေႃႉတၢင်ႇၵုၼ်ႇၵူၺ်း ဢၼ်တိုၵ်ႉၶဝ်ႈဢွၵ်ႇလႆႈမိူၼ်ၵဝ်ႇၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။